မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တီႈဢွၼ်ႇဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈ ၵူၼ်းၸိူဝ်းဢၼ်ယိပ်းဝႆႉပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ႁႅဝ်ၵေႃႈ တေပွၵ်ႈဢႅဝ်ႇလႄႇၸႂ်ႉႁိူၼ်းၶိုၼ်း တႃႇတေဢွၵ်ႇၶိုၼ်းၼွၵ်ႈမိူင်းၼၼ်ႉ မီးၶၵ်ႉတွၼ်ႈၸိူင်ႉႁိုဝ်ၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 1 ပီ 2026 ၼႆႉ ႁွင်ႈၵၢၼ်ၾၢႆႇႁႅင်းၵၢၼ် ဢၼ်ယူႇပႃႈတႂ်ႈၶွင်ႇသီႇသိုၵ်းမၢၼ်ႈၶဝ် လႆႈဢွၵ်ႇမႃးပွင်ႇလႅင်းထိုင် ပီႈၼွင်ႉႁႅင်းၵၢၼ်ၶႃႈၼေႃႈ ၸိူဝ်းဢၼ်ယိပ်းဝႆႉဝႆႉ OWIC ၼၼ်ႉ တေလႆႈပဵၼ်ပၢႆလႅၵ်ႈလၢႆႈ ပပ်ႉၶၢမ်ႈမိူင်း လုၵ်ႉတီႈ PJ ပဵၼ် PV သင်ဝႃႈဢမ်ႇမီးဝီႇသႃႇႁဵတ်းၵၢၼ်ၼႆၶႃႈ။ လိူဝ်သေၼၼ်ႉ သင်ဝႃႈတေဢွၵ်ႇၵႂႃႇႁဵတ်းၵၢၼ်ၼွၵ်ႈမိူင်းၶိုၼ်း ပေႃးဝႃႈၼႆၸိုင် တေလႆႈတၢင်ႇယိုၼ်ႈယွၼ်းၶႂၢင်ႉဢွၼ်တၢင်းၼႆၶႃႈ။ ပိူင်မႂ်ႇဢၼ်ၼႆႉတႄႉၵေႃႈ တႄႇၸႂ်ႉတိုဝ်းမိူဝ်ႈဝၼ်းထီႉ 14 လိူၼ်ထူၼ်ႈ 1 ပီ 2026 တီႈပူၼ်ႉမႃးၼႆၶႃႈ။ လွင်ႈၼႆႉၵေႃႈ မီးၽွၼ်းတုမ်ႉယွၼ်ႈတေႃႇၽူႈၸၢႆးဢၼ်ဢႃႇယု 35 ပီလူင်းတႂ်ႈၼႆၶႃႈ။ ၸိူဝ်းၶဝ်ၼၼ်ႉ ထုၵ်ႇႁဵတ်းႁၢမ်ႈဝႆႉ လွင်ႈပဵၼ်ပၢႆလႅၵ်ႈလၢႆႈ ပပ်ႉၶၢမ်ႈမိူင်း လုၵ်ႉတီႈ PJ ပဵၼ် PV ဝႃႈၼႆၶႃႈဢေႃႈ။ တီႈၼႂ်းမိူင်းႁူမ်ႈတုမ်ၼႆႉ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ မီးပိူင်ဝႆႉဝႃႈ ၵူၼ်းၸၢႆးသႅၼ်း ဢႃႇယု 18 တေႃႇထိုင် 35 ပီၼၼ်ႉ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း တီႈဢေႇသုတ်းမၼ်း ၶၢဝ်းတၢင်းႁိုင် 2 ပီ ႁဵတ်းၸိူင်ႉၼႆၶႃႈ။ လွင်ႈၼႆႉၵေႃႈ ႁဵတ်းႁႂ်ႈပီႈၼွင်ႉႁႅင်းၵၢၼ်မၢင်ၸိူဝ်းၼေႃႈ တီႈဢၼ်ၵႂႃႇႁဵတ်းၵၢၼ်တၢင်ႇတီႈတၢင်ႇမိူင်းသေၵေႃႈ ပွၵ်ႈမႃးဢႅဝ်ႇလႄႇၸႂ်ႉႁိူၼ်းသေ သမ်ႉတေဢွၵ်ႇၵႂႃႇႁဵတ်းၵၢၼ်ၼွၵ်ႈမိူင်းၶိုၼ်းၼၼ်ႉၼႆၶႃႈ။ မၢင်ၸိူဝ်းၼႆႉ ၵႂႃႇႁွတ်ႈထိုင်တီႈၵႂၢင်းႁိူဝ်းမိၼ်သေၵေႃႈ ဢမ်ႇၸၢင်ႈသိုပ်ႇၶၢဝ်းတၢင်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢင်ၵေႃႉၵေႃႈ ဢမ်ႇႁူႉဝႃႈ မၼ်းမီးၶၢဝ်ႇငၢဝ်းလွင်ႈပဵၼ်ပၢႆလႅၵ်ႈလၢႆႈ ပိူင်ပေႃႇလသီႇဢၼ်ၼႆႉသေ လႆႈၶိုၼ်းပွၵ်ႈႁိူၼ်းၶိုၼ်း လႆႈႁဵတ်းၸိူင်ႉၼႆၵေႃႈ မီးၼႆၶႃႈဢေႃႈ။ မီးႁႅင်းၵၢၼ်ၵေႃႉၼိုင်ႈ လၢတ်ႈၼႄဝႃႈ ႁဵတ်းၵၢၼ်တီႈၼွၵ်ႈမိူင်းၼၼ်ႉၼႃႇ ယဝ်ႉၵေႃႈ ပွၵ်ႈမႃးဢႅဝ်ႇလႄႇၸႂ်ႉႁိူၼ်း တီႈၼႂ်းမိူင်းႁူမ်ႈတုမ်သေ တေပွၵ်ႈၵႂႃႇႁဵတ်းၵၢၼ်ၶိုၼ်း မိူဝ်ႈဝၼ်းထီႉ 12 တီႈပူၼ်ႉမႃးၼၼ်ႉၶႃႈ။ ၵူၺ်းၵႃႈ ၶဝ်ၵေႃႈထုၵ်ႇၺႃး ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း တီႈၵႂၢင်းႁိူဝ်းမိၼ်တႃႈၵုင်ႈၼၼ်ႉ ႁဵတ်းႁၢမ်ႈဝႆႉ ဢမ်ႇပၼ်ၶဝ်ဢွၵ်ႇၶၢဝ်းတၢင်းၼႆၶႃႈၼေႃႈ။ ပေႃးယဝ်ႉၵေႃႈ လၢတ်ႈၼႄၶဝ် ၵဵဝ်ႇၵပ်းလူၺ်ႈလွင်ႈပိူင်မႂ်ႇဢၼ်ဢွၵ်ႇမႃးၼႆႉ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၵေႃႈ လႆႈပိုၼ်ၽႄႈတၢင်းဢႅပ်ႉပလီႇၶေးသျိၼ်း တၢင်းဝႅပ်ႉသၢႆႉ ထႄႇလီႇၵရႅမ်ႇ ႁဵတ်းၼၼ်ၼၼ်ႉၼႃႇၼေႃႈ။ မီးၽူႈၸၢႆးလၢႆလၢႆၵေႃႉၶႃႈ ဢၼ်ဢႃႇယုဢသၢၵ်ႈယူႇၼႂ်းသႅၼ်းၼၼ်ႉၶႃႈၼေႃႈ ၶဝ်ၵေႃႈ ၶႂ်ႈဢွၵ်ႇၵႂႃႇႁဵတ်းၵၢၼ်ၼွၵ်ႈမိူင်းသေ ယွမ်းၸၢႆႇငိုၼ်းတီႈၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶဝ်ၼႆႉ 5 လၢၼ်ႉၸၢတ်ႈၼႆၼေႃႈ တေတူၵ်းငိုၼ်းထႆးယူႇမွၵ်ႈ 74,000 ဝၢတ်ႇၼႆၶႃႈဢေႃႈ။ ပိူဝ်ႈတႃႇလႆႈၶႂၢင်ႉဢွၵ်ႇၶၢဝ်းတၢင်းၵႂႃႇ လူၺ်ႈတီႈဢမ်ႇလူဝ်ႇပဵၼ်ႇပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ဝႃႈၼႆၶႃႈ။ ပိူင်မႂ်ႇၼႆႉ တႅမ်ႈဝႆႉဝႃႈ တွၼ်ႈတႃႇႁႅင်းၵၢၼ်ဢၼ်မီးဝႆႉ ဝႂ် OWIC ၼၼ်ႉၼႃႇ တူဝ်ယၢင်ႇပိူင်တႅၵ်ႈမၼ်းၵေႃႈ သင်ဝႃႈပဵၼ်ႁႅင်းၵၢၼ်ႁဵတ်းၵၢၼ်ဝႆႉယူႇတီႈၼွၵ်ႈမိူင်း သမ်ႉမႃးၸႂ်ႉႁိူၼ်းၶိုၼ်း ပေႃးဝႃႈတေဢွၵ်ႇၵႂႃႇႁဵတ်းၵၢၼ်ၶိုၼ်း ပေႃးဝႃႈၼႆၸိုင် တေလႆႈယိုၼ်ႈၾွမ်ႇယွၼ်းၶႂၢင်ႉဢွၵ်ႇၼွၵ်ႈမိူင်းၵႂႃႇတီႈၼေႇပျီႇတေႃႇ တီႈဢေႇသုတ်းမၼ်း 5 ဝၼ်း ဢွၼ်တၢင်းတီႈတေဢွၵ်ႇၶၢဝ်းတၢင်းၼႆၶႃႈ။ ၽိုၼ်လိၵ်ႈၽိုၼ်လၢႆး ဢၼ်တီႈတေလႆႈထၢႆႇသူင်ႇၵႂႃႇၼၼ်ႉတႄႉၵေႃႈ မိူၼ်ၸိူင်ႉၼင်ႇ ၽိုၼ်မိူၼ်ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ ၽိုၼ်မိူၼ် OWIC ၽိုၼ်မိူၼ်ဝီႇသႃႇ ဝႂ်ၶႂၢင်ႉႁဵတ်းၵၢၼ် ပႃးၸဵမ်ဝႂ်ႁိူဝ်းမိၼ် လႄႈၸိူဝ်းၼႆႉၼႆဢေႃႈ။ တေလႆႈသူင်ႇၵႂႃႇတၢင်း ပၢႆသၼီး ဢၼ်ပိူၼ်ႈႁပ်ႉသူင်ႇလိၵ်ႈၼၼ်ႉၶႃႈၼႃႇဢေႃႈ။ တေလႆႈသူင်ႇၵႂႃႇတၢင်းၼၼ်ႉႁဵတ်းၼႆၶႃႈဢေႃႈ။ မိူဝ်ႈဢွၼ်တၢင်းၼႆႉတႄႉၵေႃႈ ဢၼ်ႁႂ်ႈသူင်ႇတၢင်းဢီးမေးသေ ပေႃးဝႃႈသူင်ႇယဝ်ႉၼႆၵေႃႈ ဢဝ်သၢၵ်ႈသေႇလၵ်းထၢၼ်တီႈဝႃႈသူင်ႇယဝ်ႉ ၼႄတီႈၽူႈမီးပုၼ်ႈၽွၼ်းၶဝ်ၼၼ်ႉ ႁဵတ်းၸိူင်ႉၼၼ်ၼႆၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ဢမ်ႇၸႂ်ႈၸိူင်ႉၼၼ်ယဝ်ႉ တေလႆႈသူင်ႇတၢင်း ဢၼ်ပိူၼ်ႈႁပ်ႉသူင်ႇလိၵ်ႈၶႃႈၼႃႇ ဢၼ်ပိူၼ်ႈႁွင်ႉဝႃႈ ထႆးၶဝ်တေႁွင်ႉဝႃႈ ပၢႆသၼီးၶႃႈၼေႃႈ။ ဢေႃႈ တေလႆႈသူင်ႇၸိူင်ႉၼၼ်ဢဝ်ၼႆၶႃႈဝႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉၶၢဝ်ႇ ပရၸႃႇၶျၢတ်ႈ ယွၼ်းၼွမ်းၶႃႈ ပရၸႃႇထႆး ဢွၵ်ႇဝႆႉၼႆၶႃႈဢေႃႈ။ ၼႆႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁူႉလႆႈၾၢင်ႉၵၼ်ၼၼ်ႉၵေႃႈ ၶႅၼ်းတေႃႈသိုပ်ႇပိုၼ်ၽႄႈ သိုပ်ႇမွၵ်ႇလၢတ်ႈပၼ်ၵၼ်ၼမ်ၼမ်သေၵမ်းၼႆၶႃႈၼႃႇ။ ၵမ်းမႃးပေႃးမိူဝ်းယဝ်ႉ တႃႇတေပွၵ်ႈမႃးၶိုၼ်းႁဵတ်းၵၢၼ်တီႈၼွၵ်ႈမိူင်းၼႆၵေႃႈ ပီႈၼွင်ႉၶႃႈ ယႃႇၽိုတ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။